မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ႁူင်းႁဵၼ်းပရႁိတ ၼွင်ၽႃ ဝဵင်းၶူဝ်လမ်ၼႆႉ တင်ႈယူႇၼႂ်းၸိုင်ႈတႆးပွတ်းၸၢၼ်း ယၢၼ်ၵႆဝဵင်းမွၵ်ႈ 7 လၵ်း။ ယွၼ်ႉတိုၵ်ႉၵေႃႇတင်ႈမႃးပႆႇႁိုင်လႄႈ ယၢမ်းလဵဝ်ၵေႃႈ မီးလုၵ်ႈႁဵၼ်းၼမ်ၶိုၼ်ႈမႃး။ ယၢပ်ႇၽိုတ်ႇ ၶိူင်ႈၸႂ်ႉတိုဝ်းတႃႇၸႂ်ႉၼႂ်းသိုင်ႇၾႆးလႄႈ ၶိူင်ႈၸႂ်ႉတိုဝ်းတႃႇႁဵတ်းလွင်ႈမူတ်းသႂ်။ လိူဝ်ၼၼ်ႉ ၶိူင်ႈၸႂ်ႉတိုဝ်းတႃႇႁႄႉၵင်ႈလွင်ႈၾၢႆႇပၢႆးယူႇလီ ၸဵမ်ၸိူဝ်းၼႆႉ။ ဢၼ်လူဝ်ႇတႄႉ မၼ်းတေမီး မိူၼ်ၸိူင်ႉဝႃႈ တီႈႁွင်ႈၼွၼ်းႁဝ်းၵေႃႈ မၼ်းၵေႃႈပႆႇမီးတဵမ်ထူၼ်ႈၼေႃႈ၊ ႁွင်ႈႁုင်မိုဝ်ႉႁဝ်းၵေႃႈပႆႇမီး၊ ႁွင်ႈႁဵၼ်းႁဝ်းၼႆႉၵေႃႈ ဢမ်ႇပႆႇမီး၊ ႁွင်ႈဢၢပ်ႇၼမ်ႉႁဝ်းၼႆႉၵေႃႈ တိုၵ်ႉႁဵတ်းဝႆႉ မၼ်းၵေႃႈပႆႇယဝ်ႉပႆႇတူဝ်ႈၼၼ်ႉၼႃႇၼေႃႈ။ ဢၼ်လူဝ်ႇဝႆႉတႄႉတႄႉၼႆႉ မီးၸိူင်ႉၼႆ ႁွင်ႈမိုဝ်ႉၸိူင်ႉၼႆ ဢၼ်မၼ်းၼိုင်ႈလူဝ်ႇတႄႉတႄႉ။ လွင်ႈယၢပ်ႇၽိုတ်ႇတၢင်ႇလွင်ႈတႄႉၵေႃႈ မၼ်းတေမိူၼ်ၸိူင်ႉဝႃႈ လွင်ႈၵိၼ်ယမ်ႉၼၼ်ႉၼႃႇၼေႃႈ။ လွင်ႈၵိၼ်ယမ်ႉၼႆႉ ဢၼ်ႁဝ်းလႆႈဢဝ်ႁဵတ်းႁႅင်းၼႆႉ မီးမၢၵ်ႇပၵ်းလိူင် မၢၵ်ႇပၵ်းမူၼ်ႇ ထူဝ်ႇလိူင် ဢၼ်ၼၼ်ႉပဵၼ်ႁႅင်းမူတ်းဢႃႈ။ လွင်ႈၵိၼ်ယမ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ မိူၼ်ၸိူင်ႉဝႃႈ မေႃသွၼ်ၵေႃႈယၢပ်ႇဢႃႈ။ ယၢမ်းလဵဝ် ယွၼ်ႉပဵၼ်ၽွင်းတိုၵ်ႉပူၵ်းပွင်ႁူင်းႁဵၼ်း ၼင်ႇႁိုဝ်တေလႆႈယူႇလူမ်ၸႂ်မႃးလႄႈ ဢၼ်လူဝ်ႇၵေႃႈမီးတင်းၼမ်။ ၵူႈဝၼ်းၼႆႉ မီးၸဝ်ႈတႃႇၼမႃးလူႇတၢၼ်းသေတႃႉ ယွၼ်ႉတေလႆႈပိုတ်ႇၵႂႃႇပဵၼ်ၶၢဝ်းယၢဝ်းလႄႈ တေလႆႈႁၢင်ႈႁႅၼ်းဝႆႉၼႆၶႃႈ။ ဢေႃႈ လွင်ႈယၢပ်ႇတႄႉ ၸိူင်ႉဝႃႈ တေယၢပ်ႇတႄႉ တီႈႁဝ်းဢၢပ်ႇၼမ်ႉ တီႈယဝ်ႉၵေႃႈ တီႈလွင်ႈဝၢၼ်ႇ ယဝ်ႉၵေႃႈ တေပႆႇမီးထႅင်ႈၼၼ်ႉၶႃႈၼႃႇ။ ႁူင်းႁဵၼ်းၼႆႉၵေႃႈ မၼ်းပႆႇပဵၼ်တဵမ်ထူၼ်ႈၼႆ တေသွၼ်လီၶႃႈ ႁမ်ႉၵေႃႈမေႃသွၼ်ၶႃႈ။ ဢေႃႈ ဢၼ်ၸဝ်ႈတႃႇၼ တီႈလႂ်သေဢမ်ႇဝႃႈ ၽူႈလႂ်ၽႂ်သေဢမ်ႇဝႃႈ ၸိူင်ႉဝႃႈ ၶႂ်ႈၸွႆႈလွၼ်ႉ ဢၼ်ၸိူင်ႉဢၼ်ယူႇၼႂ်းၸွၵ်းၼႂ်းၸွမ်းၸဵင်ႇ ၸိူင်ႉဝႃႈ ၼႂ်းယူႇမူႇဝၢၼ်ႈၸိူဝ်းၼႆႉ ဢၼ်ပႆႇမေႃလိၵ်ႈၸိူဝ်းၼၼ်ႉၶႃႈၼၼ်ႉၼႃႇ ႁႂ်ႈၸွႆႈထႅမ်ပၼ်လွၼ်ႉ ႁႂ်ႈႁူႉမီးႁူႉတၢင်းႁူႉတၢင်းႁၼ်ၼႆၶႃႈ။ ၶႂ်ႈလၢတ်ႈပၼ်ၸိူင်ႉၼၼ်ၶႃႈ။ ႁူင်းႁဵၼ်းပရႁိတ ၼွင်ၽႃၼႆႉ ၵေႃႇတင်ႈမႃးမိူဝ်ႈပီ 2018 ယၢမ်းလဵဝ် လုၵ်ႈဢွၼ်ႇၸိူဝ်းမႃးၶိုၼ်ႈႁဵၼ်းမီး 60 ပၢႆ။ တီႈႁူင်းႁဵၼ်းၼႆႉ ပူင်သွၼ်ပၼ်လိၵ်ႈလၢႆးတႆး ပၢႆးပိုၼ်းလႄႈ ၽႃႇသႃႇၵႂၢမ်းလၢတ်ႈလၢႆမဵဝ်းသေ ပူၵ်းပွင်ပၼ်လုၵ်ႈႁဵၼ်းၸိူဝ်းဝၢၼ်ႈၼွၵ်ႈၼႃးပၢင်ႇဝႆႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။